မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 7 ၼႃႇၶႃႈၼေႃႈ၊ ၼႂ်းဝၼ်းထီႉ 7 2 လိူၼ် ပီ 2025 ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်းထႅင်ႈ ပွတ်းဢွၼ်ႇတွၼ်ႈၼိုင်ႈ ၼႃႇၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းဢီႈသင်ဢႃႇ ဝၼ်းၸိူဝ်ႉၸၢတ်ႈၸိုင်ႈတႆး ႁိုဝ် ဝၼ်းမိူင်းတႆး ၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ လႆႈႁၼ် ပေႃးႁဝ်းမႃးထတ်းတူၺ်းလီလီၼႆႉ ၽၢႆႇတပ်ႉသိုၵ်း ဢၼ်ဝႃႈၼႆႉၼႆႉ ဢၼ်မီးငဝ်းႁၢၵ်ႈ သၢၵ်ႈသေႇလၵ်းထၢၼ်မၼ်း တႅတ်ႈတေႃးလႄႈ မၼ်ႈၵႅၼ်ႇၼၼ်ႉၼႆႉ ၶႃႈႁဝ်းႁၼ်ထိုင်ဝႃႈ မၼ်းမီးယူႇ သွင်မုၵ်ႉၸုမ်း သၢမ်မုၵ်ႉၸုမ်းၵူၺ်းၶႃႈ တႆးႁဝ်းၼႆႉၼႃႇ။ ၼႂ်းဝၼ်းမိူဝ်ႈၼႆႉ သင်ဝႃႈတႆးႁဝ်း သၢမ်မုၵ်ႉၸုမ်း သၢမ်မုၵ်ႉသီႇၸုမ်းၼႆႉ မႃးႁူမ်ႈၵၼ်ပဵၼ်ၸုမ်းလဵဝ်ၼႆႉ ယႃႇပေဝႃႈၵူၼ်းၸၢဝ်းၶိူဝ်းဢွၼ်ႇၶႃႈလႃႈၼႃႇ၊ ယႃႇပေဝႃႈၵူၼ်းၸၢဝ်းၶိူဝ်းဢွၼ်ႇၶႃႈ တႃႇတေၶဝ်ႈမႃးၼပ်ႉယမ်မၼ်းဝႃႈၼၼ်ႉ။ မိူၼ်ၸိူင်ႉၼင်ႇ မိူင်းမၢၼ်ႈ မိူင်းၶႄႇ မိူင်းၵူႈမိူင်း မိူင်းပိူၼ်ႈတိုၼ်းၶဝ်ႈမႃးဢုပ်ႇ ၶႂ်ႈယွၼ်းပဵၼ်တႆးၵေႃႈ ၶႂ်ႈယွၼ်းပဵၼ်ဢူၺ်းလီ။ ဢၼ်ၼႆႉ ၶႃႈႁဝ်းယုမ်ႇယမ်ဝႃႈ မၼ်းတိုၼ်းပဵၼ်လႆႈၶႃႈၼႃႇ။ ၵူၺ်းၵႃႈ မၼ်း ၼႂ်းဝၼ်းမိူဝ်ႈၼႆႉ ၽူႈဢွၼ်ႁူဝ်ဢၼ်ၵတ်ႉၶႅၼ်ႇ ၽူႈဢွၼ်ႁူဝ်ဢၼ်မီးတၢင်းၶတ်းၸႂ် ၽူႈဢွၼ်ႁူဝ် ဢၼ်ၶႂ်ႈလႆႈလွင်ႈၽွမ်ႉႁူမ်ႈၼၼ်ႉၼႆႉ မၼ်းႁႃယၢပ်ႇၶႃႈၼႃႇ၊ ႁႃယၢပ်ႇၼႃႇၶႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ဢၼ်ၼႂ်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၼႆႉႁဵတ်း မၼ်းမႃးၸွမ်းတၢင်းဢၼ်ထုၵ်ႇမႅၼ်ႈယဝ်ႉၶႃႈ။ လွၵ်းလၢႆးတေႃႇသူႈလုၵ်ႉၽိုၼ်ႉ ႁၼ်ၼႃႇ၊ လွၵ်းလၢႆးတေႃႇသူႈလုၵ်ႉၽိုၼ်ႉ ဢၼ်ၼႆႉမႅၼ်ႈယဝ်ႉၶႃႈ၊ မႃးထုၵ်ႇတၢင်းမၼ်းယဝ်ႉၶႃႈ ၼႃႇ၊ မႃးထုၵ်ႇတၢင်းမၼ်းယဝ်ႉ ၸိုဝ်ႈယဝ်ႉ။ ၵူၺ်းၵႃႈ ဢၼ်ထႅင်ႈသၢမ်မူႇ သၢမ်ၸုမ်း မိူၼ်ၸိူင်ႉၼင်ႇ မိူင်းလႃးၵေႃႈ လၢတ်ႈဝႃႈ ဢဝ်ငမ်းယဵၼ်တင်းမၢၼ်ႈ ဢဝ်ငမ်းယဵၼ်တင်းမၢၼ်ႈယဝ်ႉ။ ၵူၺ်းၵႃႈ ၼႂ်းၼႃႈတီႈၶဝ်ၼႆႉ တေၶႂ်ႈဢဝ်ၼႃႈတီႈ ပဵၼ်ပွတ်းပဵၼ်တွၼ်ႈ ပဵၼ်ယႂ်ႇၵၼ်ၼၼ်ႉၵေႃႈ ဢမ်ႇၶႂ်ႈႁဵတ်း ပုၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ပဵၼ်ၼႂ်းၸိုင်ႈတႆးပတ်းပိုၼ်ႉၼၼ်ႉ ၶဝ်ဢမ်ႇၶႂ်ႈႁဵတ်းၶႃႈ ၵၢၼ်ၸိူဝ်းၼႆႉ ၼႃႇ။ ပေႃးႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ၼႂ်းၸုမ်း RCSS လႆႈၶတ်းၸႂ်တႃႇ ပေႃႈမႄႈပီႈၼွင်ႉၵူၼ်းမိူင်း ၵူႈၸၢဝ်းၶိူဝ်းၶႃႈၼႆႉ ၼႃႇ။ ပေႃးႁဝ်းမႃးတႅၵ်ႈၵၼ် တင်းမိူင်းလႃးႁေ တင်းၸုမ်း RCSS ၼႆႉ ဢၼ်ၼႆႉ ဢမ်ႇၸႂ်ႈဝႃႈ ၶႂ်ႈသႄႉၼႄးၼႂ်းၵႄႈၵၢင် ႁႂ်ႈမၼ်းတႅၵ်ႇၵၼ်ၸႂ်ႈၶႃႈၼႃႇ။ သူၸဝ်ႈတူၺ်းလီလီ။ ၵမ်းၼႆႉ ႁဝ်းၶိုၼ်းမႃးတူၺ်း ၼႂ်းၸုမ်းပျီႇသူႉၸိတ်ႉ၊ ၼႂ်းၸုမ်းပျီႇသူႉၸိတ်ႉၵေႃႈ ဢမ်ႇၶႂ်ႈႁဵတ်း၊ ဢမ်ႇၶႂ်ႈလႆႈႁႂ်ႈမိူင်းတႆးၵွၼ်းၶေႃ၊ ဢမ်ႇၶႂ်ႈပူၵ်းတင်ႈႁႂ်ႈမီး လူင်ပွင်ၸိုင်ႈမိူင်းတႆးႁင်းၵူၺ်း။ ၶႂ်ႈယူႇပႃႈတႂ်ႈမၢၼ်ႈႁေ ယူႇၵတ်းၵတ်းယဵၼ်ယဵၼ်၊ ၶႂ်ႈႁဵတ်းပၢႆးမၢၵ်ႈမီးတူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼၼ်ၵူၺ်း ၸုမ်းပျီႇသူႉၸိတ်ႉၵေႃႈ ၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ၵမ်းၼႆႉ ပေႃးႁဝ်းမႃးတူၺ်း ၼႂ်းၸုမ်းပျီႇသူႉၸိတ်ႉႁိုဝ် ၼႂ်းသင်သိင်ၸိူဝ်းၼႆႉၼႆႉ ၼႂ်းၸုမ်းပျီႇသူႉၸိတ်ႉ မၼ်းတူၺ်းထိုင်ၵူၼ်းမိူင်း သင်သိင်သေတႃႉၵေႃႈ ၵူၺ်းၵႃႈ မၼ်းၶီႇၼဵၵ်းတဵၵ်းတဵင် ပေႉၵိၼ်ၵူၼ်းမိူင်းၵေႃႈ မၼ်းၵေႃႈ ယူႇငၢႆႈၵိၼ်လူမ်ၵႂႃႇဢိတ်း။ ၵူၺ်းၵႃႈဝႃႈ တႃႇဝႃႈ ပေႃးဢမ်ႇၸႂ်ႈၼႂ်းၼႃႈတီႈ ပေႃးဢမ်ႇၸႂ်ႈၼႂ်းၼႃႈတီႈမၼ်းၵုမ်းၵမ်ၼၼ်ႉၼႆ မၼ်းၵေႃႈဢမ်ႇတူၺ်းထိုင်ႁၼ်လႆႈ ၼႃႇ၊ မၼ်းၵေႃႈဢမ်ႇတူၺ်းထိုင်ႁၼ်လႆႈ။ ၵမ်းၼႆႉ ႁဝ်းၶိုၼ်းမႃးတူၺ်း ၼႂ်းတပ်ႉၸုမ်း ဢၼ်ၼႆႉၵေႃႈ မၼ်းပိူင်ႈၵၼ်တင်း RCSS ၼင်ႇၵဝ်ႇ။ မိူၼ်ၸိူင်ႉ RCSS ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ဢွၼ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ဢၼ်ႁႂ်ႈမိူင်းတႆးၼႆႉ လႆႈၾႅတ်ႇတရႄႇ၊ ၾႅတ်ႇတရႄႇၼႆႉ မိူၼ်ၸိူင်ႉဝႃႈ ၵူၼ်းၵူႈၸၢဝ်းၶိူဝ်း တေလႆႈမီးသုၼ်ႇတႅပ်းတတ်းႁင်းၶေႃ၊ တႃႇတေလႆႈမီးသုၼ်ႇတႅပ်းတတ်း လိူၵ်ႈဢဝ် ၵေႃႉတေမႃးပဵၼ်ၽူႈတႅၼ်း ၵေႃႉဢၼ်တေမႃးပဵၼ်ၽူႈတၢင်တႅၼ်းၸၢဝ်းၶိူဝ်းၼၼ်ႉၼႆႉ ႁႂ်ႈၵူၼ်းၸၢဝ်းၶိူဝ်း ၶိုၼ်းမႃးလိူၵ်ႈဢဝ် ၶိုၼ်းမႃးၼင်ႈၼႂ်းလူတ်ႉတေႃႇႁိုဝ် သၽႃးဢၼ်ဝႃႈၼၼ်ႉ။ ဢၼ်ၼႆႉၶႃႈ မၼ်းၸင်ႇဝႃႈ လွင်ႈၽဵင်ႇပဵင်း။ ဢၼ်ၼႆႉ ပိူၼ်ႈႁွင်ႉလွင်ႈၽဵင်ႇပဵင်းၶႃႈၼႃႇ။ ၵမ်းၼႆႉ ပေႃးႁဝ်းမႃးၶိုၼ်းတူၺ်းၶိုၼ်း မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ် SSPP ၼႂ်းၸုမ်းၶူဝ်းၶဵဝ် SSPP ၼႆႉၵေႃႈ ဢမ်ႇၶႂ်ႈၽၢတ်ႇဢွၵ်ႇတႂ်ႈမိုဝ်းမၢၼ်ႈ၊ ၵူၺ်းၵႃႈ ၶႂ်ႈလႆႈၼႃႈတီႈဢုပ်ႉပိူင်ႇၵုမ်းၵမ် ပွတ်းလႂ်ပွတ်းၼိုင်ႈ မိူၼ်ၸိူင်ႉၼင်ႇ ဝႃႉ UWSA။ ၵူၺ်းၵႃႈ ဝႃႉ UWSA ၼႆႉ ၶႄႇလဵင်ႉမၼ်းဝႆႉႁဵတ်းသင်လႃႇၼႆ ၶႄႇလဵင်ႉဝႆႉႁႂ်ႈမၼ်းတတ်းႁႅင်းတႆး။ ပေႃးပီႈၼွင်ႉၶဝ် ပႆႇပွင်ႇၸႂ်ၼႃႇ ၶႄႇလဵင်ႉဝႆႉႁႂ်ႈမၼ်းတတ်းႁႅင်းတႆး တႃႇဝႃႈ ၶႄႇတေဢဝ်မၼ်းပဵၼ်လုၵ်ႈႁၵ်ႉလုၵ်ႈႁၢၼ်ႉၼႆ ဢမ်ႇပဵၼ်လႆႈၶႃႈ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်လႆႈ မိူၼ်ၸိူင်ႉၼင်ႇ ဝႃႉ UWSA မၼ်းႁဵတ်းသင်လႃႇၼႆ ႁဵတ်းဢီႈသင်ၽိတ်း ၼႂ်းပၵ်းပိူင်လုမ်းၵမ်ႇၽႃႇလႃႇၼႆ ပိူၼ်ႈၵေႃႈႁူႉလီၼႃႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈဢုမ်ႈ ပိူၼ်ႈႁွပ်ႇမၼ်းဝႆႉယူႇ ဢီးဢွတ်းႁေ ၼင်ႇႁိုဝ်မၼ်းတေတတ်းႁႅင်းတႆး ၼင်ႇႁိုဝ်တႆးတေဢမ်ႇမီးႁႅင်းယႂ်ႇလႆႈၼၼ်ႉၼႆ ၵမ်းၼႆႉ ဝႃႉ UWSA ၼႆႉ ၶိုၼ်းမႃးၸုင်ၸၼ်ဢဝ် ၼႂ်းၸုမ်းၶူဝ်းၶဵဝ် SSPP ဢၼ်ဢမ်ႇႁူႉတီႈပွင်ႇၵၢၼ်မိူင်း ဢၼ်ဢမ်ႇႁူႉတီႈပွင်ႇၵၢၼ်ၸိူဝ်ႉၸၢတ်ႈ ဢၼ်ပိူၼ်ႈႁဵတ်း ဢၼ်ပိူၼ်ႈသၢင်ႈၼၼ်ႉ သမ်ႉဢွၼ်ၸွမ်းသႄႉၸွမ်းၼႄးႁေ မိူၼ်ၸိူင်ႉၼင်ႇၸုမ်း RCSS ၼႆႉ တေၵႂႃႇသႄႉၼႄးၸွမ်း ၸုမ်းၶူဝ်းၶဵဝ် SSPP ၼႆႉ ၵဝ်ၶႃႈပႆႇႁၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ပၢင်ပွႆးဝၼ်းၸိူဝ်ႉၸၢတ်ႈ တမ်ႉပႆႇထိုင် ဢၼ်ပဵၼ်ၽူႈထတ်းသၢင် ၼႂ်းၸုမ်းၶူဝ်းၶဵဝ် SSPP ၼၼ်ႉ သမ်ႉပေႃးမႃးတၢင်ႇလၢတ်ႈ ၸိူင်ႉၼၼ်ၸိူင်ႉၼႆ ႁဵတ်းၼၼ်ႁဵတ်းၼႆ ၼႆ ထၢင်ႇဝႃႈ ၼႂ်းၵၢၼ်လုၵ်ႉၽိုၼ်ႉၼႆႉ တေလႆႈဢဝ်ႁႅင်းၵူၼ်းမိူင်း တေလႆႈဢဝ်ငိုၼ်းၵူၼ်းမိူင်းမႃးႁဵတ်းၵူၺ်းႁႃႉၼႆ ဢမ်ႇၸႂ်ႈၶႃႈၼႃႇ ဢမ်ႇၸႂ်ႈ။ ၵူၺ်းၵႃႈ ၼႂ်းၸုမ်းၶူဝ်းၶဵဝ်ၼၼ်ႉ ၶဝ်ႁဵတ်းၸိူင်ႉၼၼ် ၵူၺ်းၵႃႈ ဢၼ်ၶဝ်ႁဵတ်း ဢၼ်ဢၵျၢင်ႉတၵ်ႉၵႅၵ်ႉၶဝ်မီးယူႇၼၼ်ႉ သမ်ႉဢဝ်တၢင်းၽိတ်းၼၼ်ႉ မႃးပူဝ်ႉသႂ်ႇၸုမ်းဢၼ်ဢမ်ႇမေႃႁဵတ်း ဢၼ်ၼႆႉၶႃႈဢေႃႈ ၼႃႇ ဢၼ်ၼႆႉၶႃႈ။ ၵွပ်ႈပိူဝ်ႈဝႃႈသင်လႄႈၼႆ ၵမ်းၼႆႉ ႁမ်ႉမႃးလွၵ်ႇလႅၼ် ပေႃႈမႄႈပီႈၼွင်ႉၵူၼ်းမိူင်းထႅင်ႈဝႃႈ ပေႃးဝၼ်းၶွပ်ႈၶူပ်ႇတဵမ် ပေႃးဝၼ်းၶွပ်ႈၶူပ်ႇ ဝၼ်းမိူင်းတႆး ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 70 ပီတဵမ်ၼၼ်ႉ ဢၼ်ပဵၼ်ၽၢႆႇၶၢဝ်ႇ SSPP တေပျႃးၼႄတူဝ်တႄႉ တေဢဝ်ပုင်ႇၽၢင်ႁၢင်ႈမႃးလူင်း တေပျႃးၼႄဝႃႈ ပဵၼ်ၵူၼ်းယိင်းၵူၼ်းၸၢႆး ၸိူဝ်းၼႆႉၵေႃႈ မီးတင်းၼမ်ၶႃႈ။ ၼႂ်းၸုမ်းၶူဝ်းၶဵဝ်ၼၼ်ႉ ပၢႆမႃးလွၵ်ႇၵူၼ်းမိူင်းထႅင်ႈၸိူင်ႉၼႆ ၽႂ်တေၶႂ်ႈႁၼ်ၼႃႈမႂ်းလႃႇ။ ၶၼၢတ်ႈမႂ်းသမ်ႉပႆႇႁတ်းဢွၵ်ႇမႃးပျႃး မႂ်းသမ်ႉတေႁႂ်ႈပိူၼ်ႈၵႂႃႇႁႄႉႁၢင်ႈလႃႇၼၼ်ႉ ၶႂ်ႈႁူႉၸိူင်ႉၼႆၶႃႈ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈသၢင်ႈၵိၼ်ႁဝ်း ပိူၼ်ႈၵူဝ်ၵိၼ်ႁဝ်း ပိူၼ်ႈၼိၵ်ႈၸၢၵ်ႈႁဝ်း ပိူၼ်ႈပေႉၵိၼ်ၵူၼ်းမိူင်းႁဝ်းၼႆႉ ပိူၼ်ႈပေႉၵွပ်ႈသင်ၶႃႈ။ ပိူၼ်ႈပေႉၵွပ်ႈဝႃႈ ၼိုင်ႈ ပျီႇသူႉၸိတ်ႉ၊ သွင် သိုၵ်းဝၢၼ်ႈႁႆး၊ သၢမ် သိုၵ်းမိူင်းလႃး။ ပိူၼ်ႈသၢင်ႈၵိၼ်ၶႃႈ ၶဝ်ၸိူဝ်းၼႆႉ။ ပိူၼ်ႈၶႂ်ႈတွၵ်ႇမိူဝ်ႈလႂ်ၵေႃႈလႆႈ။ မိူၼ်ၸိူင်ႉၼင်ႇ သိုၵ်းမိူင်းလႃးၼႆႉ ႁၼ်ယူႇတဵမ်တဵမ်ၶႃႈၼႆႉ မိူဝ်ႈပီ 2010 ၶႃႈၼၼ်ႉ ဢၼ်ဝႃႉၵႂႃႇၺွပ်းဢဝ်မၢၵ်ႇၵွင်ႈတႅၵ်ႇသေၵမ်း ပိူၼ်ႈသင်ႇႁႂ်ႈၶဝ်ဝၢင်းၵွင်ႈၼၼ်ႉ ပဵၼ်ၸိူင်ႉႁိုဝ်။ ၼႂ်းဝၼ်းမိူဝ်ႈၼႆႉ တၢင်းၵတ်ႉၶႅၼ်ႇသူၼၼ်ႉ မၼ်းမီး တေၵႂႃႇႁူမ်ႈၵဝ်ႈၵၢင်ႉၵေႃႈ သမ်ႉမီးဝၢၼ်ႈႁႆးလႄႈ သိုၵ်းဝႃႉ UWSA ၶႅၼ်ႇၵၢင်မၼ်းၼႆႉ တႃႇဝႃႈသူတေၶဝ်ႈဢွၵ်ႇလႆႈၵၼ်ငၢႆႈ တေၵပ်းသိုပ်ႇ တႃႇတေတတ်းဢဝ်ၶိုင်ႈၼိုင်ႈၶိုင်ႈလႂ်ၼၼ်ႉ ယဝ်ႉဢေႃႈ။ မိူၼ်ၸိူင်ႉၼင်ႇ ၵဝ်ႈၵၢင်ႉၵေႃႈ ဢၼ်ဢဝ်ဝဵင်းလႃႈသဵဝ်ႈ ဢၼ်ထွႆဢွၵ်ႇဝဵင်းလႃႈသဵဝ်ႈၵေႃႈ ၶူဝ်းၶဵဝ် SSPP ၵေႃႈ တိုၵ်ႉၵဵပ်းၶွၼ်ႇႁွတ်ႈထိုင်ယူႇ။ ၵူၺ်းၵႃႈ တႃႇတေဢဝ်ႁွမ်လူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉမီး။ ပေႃးႁဝ်းမႃးတူၺ်းႁႅင်းတႆးဢၼ်ၼႆႉၼႆႉ မၼ်းဢမ်ႇၸႂ်ႈပိူၼ်ႈမႃးတတ်းႁဝ်းၼႂ်းဝၼ်းမိူဝ်ႈၼႆႉ၊ ႁဝ်းၼင်ႇၵၼ်တတ်းၵၼ်ၼႃႇ၊ ႁဝ်းၼင်ႇၵၼ်ၵူဝ်ၵၼ်ၶိုၼ်ႈယႂ်ႇ၊ ႁဝ်းၼင်ႇၵၼ်ၵူဝ်ပၢႆးမၢၵ်ႈမီးတူၵ်းတႅမ်ႇဢႃႈ။ ၼႂ်းဝၼ်းမိူဝ်ႈၼႆႉ ယူႇတီႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၵူၺ်းယဝ်ႉ။ တေတတ်းသိၼ်ၸိူင်ႉႁိုဝ် တေၶၢမ်ႇယူႇၽၢႆႇလႂ် တေႁဵတ်းၶီႈၶႃႈၽၢႆႇလႂ်ၼႆႉ ယူႇတီႈပေႃႈမႄႈပီႈၼွင်ႉၵူၼ်းမိူင်းၵူၺ်းၶႃႈ။ ၼႂ်းဝၼ်းထီႉ 7 ပီ 2025 ၼႆႉ ဝၼ်းထီႉ 7 2 လိူၼ် ပီ 2025 ၼႆႉ ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး ႁိုဝ် ဝၼ်းမိူင်းတႆး ဢၼ်ၼႆႉၶႃႈၼႃႇ။ ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး ႁိုဝ် ဝၼ်းမိူင်းတႆး။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းမႃးတူၺ်း ၸွမ်းၼင်ႇဢၼ်ပိူင်ပဵၼ်တႄႉမီးတႄႉၼၼ်ႉၼႆႉ လွင်ႈထၢမ်ဝႃႈ မႂ်းဢွၵ်ႇမႃးလၢတ်ႈၼႆႉ မႂ်းလႆႈသင်လႃႇၼႆ ၵဝ်ၶႃႈဢမ်ႇလႆႈသင်ၶႃႈ။ ၵူၺ်းၵႃႈ ဢၼ်ႁဝ်းၶႃႈႁူၼူၵ်ႇတႃမွတ်ႇ ဢၼ်ထုၵ်ႇၸုမ်းသိုၵ်းမိူၵ်ႈပိၵ်ႉႁူပိၵ်ႉတႃႁဝ်းၶႃႈမႃး ပီယၢဝ်းၶၢဝ်းႁိုင်လႄႈ ထိုင်ၶၢဝ်းယၢမ်းဢၼ်ႁဝ်းၶႃႈႁူပၢင်ႇတႃလႅင်းၼႆႉ ဢမ်ႇလူဝ်ႇလႆႈသင်ၵေႃႈ တိုၼ်းလူဝ်ႇလႆႈလၢတ်ႈၶႃႈ။ ၵူၼ်းၵမ်ႈၽွင်ႈ မီးတၢင်းႁူႉ မီးပၢႆးပိင်ႇၺႃႇ ၵူၺ်းၵႃႈ ဢဝ်တၢင်းႁူႉလႄႈ ပၢႆးပိင်ႇၺႃႇၼၼ်ႉ ၵႂႃႇၸႂ်ႉလွၵ်းလၢႆးႁႃၵိၼ် ၵႂႃႇၸႂ်ႉလွၵ်းလၢႆးတၢင်းၽိတ်းၽိတ်းသေ ႁႃယႃႉၵေႃႉၼၼ်ႉ ႁႃသေႇၵေႃႉၼႆႉ ႁႃၸင်းၵေႃႉၼၼ်ႉ ႁႃဝႃႈၵေႃႉၼႆႉ ဢၼ်ၼႆႉၶႃႈၼႃႇ။ တႄႇမိူဝ်ႈၵဝ်ၶႃႈလဵၵ်ႉတေႃႇယႂ်ႇမႃးၼႆႉ လွင်ႈၵတ်းယဵၼ်ၼႂ်းမိူင်းတႆးၼၼ်ႉ ၵဝ်ၶႃႈပႆႇယၢမ်ႈႁၼ်သေပွၵ်ႈ။ ဢၼ်ၵဝ်ၶႃႈၶိုၼ်းႁၼ်ၶိုၼ်းထႅင်ႈၵမ်းၼိုင်ႈၼႆႉ မိူဝ်ႈပီ 2005 ဢၼ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ဢွၼ်ႁူဝ်ထူဝ်းၼႃႈ မုၵ်ႉၸုမ်း ပႅတ်ႇၸုမ်း ဢွၼ်ၵၼ်ၵႂႃႇလူင်းလၢႆးမိုဝ်းၵိုတ်းတိုၵ်း NCA လူင်းလၢႆးမိုဝ်းၵိုတ်းတိုၵ်း NCA ဢၼ်ၼႆႉ ၵူၼ်းမိူင်းႁၼ်တီႈလႅင်းဢိတ်းၼိုင်ႈၶႃႈၼႆႉ။ ၵူၺ်းၵႃႈ ပဵၼ်ၶၢဝ်းယၢမ်းပွတ်းပွတ်းၵူၺ်းၵေႃႈ သမ်ႉပွင်ႇဝႃႈ ပဵၼ်ၶၢဝ်းယၢမ်းဢၼ်လီတီႈသုတ်းၶွင်ၵူၼ်းမိူင်းတႆးဢေႃႈ။ ၸူဝ်ႈၵႅပ်ႉၵူၺ်းၵေႃႈ ၵူၺ်းၵႃႈ တေဢဝ်ၼႆႉၵႂႃႇတၢင်းၼႃႈ တေပဵၼ်ၸိူင်ႉႁိုဝ် တေလဵၼ်ႈၵၢၼ်မိူင်းၸိူင်ႉႁိုဝ် တေဢဝ်ၵၢၼ်မိူင်းၼႆႉ တေလႅၼ်ၵၢၼ်မိူင်းၼႆႉ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းတူၺ်းၼႂ်းၸုမ်းၵူႈၸုမ်းၸုမ်းၼၼ်ႉၼႆႉ တိုၵ်ႉလွၵ်ႇတႃ တိုၵ်ႉလွၵ်ႇပေႃႈမႄႈပီႈၼွင်ႉၵူၼ်းမိူင်းယူႇ ဢမ်ႇမီးၽႂ်ႁဵတ်းတႄႉတႄႉ။ ၵူၺ်းၵႃႈ ဢၼ်ၵဝ်ၶႃႈႁၼ်ယူႇတႂ်ႈတႃဝႃႈ တႃႇတေႁဵတ်းတႄႉတႄႉၼၼ်ႉၼႆႉ ပေႃးဢမ်ႇမီးၸဝ်ႈယွတ်ႈသိုၵ်း ဢွၼ်ႁူဝ်ထူဝ်းၼႃႈၼႆႉ ၵူၼ်းတၢင်ႇဝၢၼ်ႈတၢင်ႇမိူင်းၵေႃႈ တိုၼ်းတေဢမ်ႇမီးဢႃႉ တႃႇတေၼပ်ႉထိုဝ် တႃႇတေၼပ်ႉယမ် ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼၼ်ႉ။ ၵူႈၸုမ်းၸုမ်း ၼႂ်းဝၼ်းမိူဝ်ႈၼႆႉ ပိူၼ်ႈမွင်း ပိူၼ်ႈတူၺ်းႁၼ်ဝႃႈ ပဵၼ်ၽူႈၵေႃႇၵၢၼ်ႁၢႆႉ ပဵၼ်ၽူႈႁပ်ႉၸႂ်ႉ ၶီႈၶႃႈသိုၵ်းမၢၼ်ႈ သိုၵ်းဝႃႉ။ မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉၵေႃႈ မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉၵေႃႈ သမ်ႉယူႇပႃႈတႂ်ႈမၢၼ်ႈ။ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် SSPP ၵေႃႈ သမ်ႉယူႇတႂ်ႈဝႃႉ။ ၼႂ်းဝၼ်းမိူဝ်ႈၼႆႉ ႁတ်းၵျႃႉႁတ်းၶႅၼ်ႇၵႃႈႁိုဝ်ၵေႃႈယဝ်ႉ ၼႂ်းမိူင်းတႆးပွတ်းႁွင်ႇ SSPP တိုၼ်းမီးဢႃႇၼႃႇ။ ၵူၺ်းၵႃႈ ဢၼ်ပိူၼ်ႈတေတင်ႈဢဝ် ၸႄႈဝဵင်းမိူင်းယႆႁဝ်းၶႃႈ ပဵၼ်ထႅင်ႈ တီႈၽိုၵ်းၵၢၼ်သိုၵ်းလႄႈ တီႈၶွၼ်ႈႁႅင်းသိုၵ်းမၢၼ်ႈထႅင်ႈတီႈၼိုင်ႈ တီႈဝဵင်းလႃႈသဵဝ်ႈ တေဢမ်ႇတၵ်းတင်ႈလႆႈ ၵွပ်ႈပိူဝ်ႈ သိုၵ်းၵူဝ်းၵၢင်ႉ ဢမ်ႇယွမ်းထွႆပၼ်။ ၵမ်းၼႆႉ SSPP ဝႃႈ ၼႂ်းၸႄႈဝဵင်းမိူင်းယႆၼႆႉ ႁဝ်းဢဝ်ႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းဢေႃႈ။ ႁဝ်းတေဢဝ်ႁဵတ်းတီႈႁူမ်ႇလူမ်ႈပၼ်ၵူၼ်းမိူင်းဢေႃႈ။ ၼႂ်းဝၼ်းမိူဝ်ႈၼႆႉ ဢွၵ်ႇမႃးလၢတ်ႈဢိတ်းၶႃႈလူး၊ ၶႂ်ႈႁၼ်ၶႂ်ႈယိၼ်းၶႃႈ။ သူပ်းလၢတ်ႈလၢႆလၢႆၵူၺ်း တိၼ်မိုဝ်းဢမ်ႇလူင်းႁဵတ်းလႆႈၼၼ်ႉတႄႉ ၶႃႈႁဝ်းဝူၼ်ႉဝႃႈ မၼ်းပဵၼ် ဢၢႆႈၸၼ်ႉတႅမ်ႇ ဢၢႆႈၸၼ်ႉတႅမ်ႇ ဢၼ်မေႃသေႉမေႃၼႄးၵၼ်ၼႃႇ၊ ဢၢႆႈၸၼ်ႉတႅမ်ႇ ဢၼ်မေႃသေႉမေႃၼႄးၼၼ်ႉၵူၺ်း။ ပေႃးႁဝ်းၶႃႈမႃးတူၺ်း ၸွမ်းငဝ်းလၢႆးၸိူင်ႉၼႆၼၼ်ႉၼႆႉ လီဝိူဝ်ႇႁႃႉ လီၸၢၼ်ႈႁႃႉၼႆ ၸုမ်းသိုၵ်းႁဝ်းၶႃႈ။ ပေႃးဝႃႈႁဝ်းၶႃႈ မေႃထတ်းသၢင် ပေႃးၼႆၸိုင် ၸုမ်းၼၼ်ႉပဵၼ်ၸိူင်ႉၼႆ ၸုမ်းၼႆႉပဵၼ်ၸိူင်ႉၼၼ် ထၢမ်ဝႃႈ ႁဵတ်းသင်မႂ်းလၢတ်ႈဝႃႈၼၼ်လႃႇ၊ ၸုမ်းပျီႇသူႉၸိတ်ႉၵေႃႈ ယူႇတႂ်ႈမၢၼ်ႈ၊ ၸုမ်းသိုၵ်းၶူဝ်းၶဵဝ်ၵေႃႈ ယူႇတႂ်ႈသိုၵ်းဝႃႉ၊ ၸုမ်းသိုၵ်းမိူင်းလႃးၵေႃႈ ယူႇပႃႈတႂ်ႈမၢၼ်ႈၵူၺ်းၼႃႇ၊ ဢမ်ႇၸႂ်ႈယူႇပႃႈတႂ်ႈၸုမ်းလႂ် ဢမ်ႇၸႂ်ႈၶႃႈၼႄႇ။ မိူၼ်ၸိူင်ႉၼင်ႇဝႃႉၼႆႉ သမ်ႉယူႇပႃႈတႂ်ႈၶႄႇ၊ မိူၼ်ၸိူင်ႉၼင်ႇမိူင်းလႃးၼႆႉၵေႃႈ လႆႈပိုင်ႈဢိင် လူင်ပွင်ၸိုင်ႈၶႄႇ ယူႇၵႂႃႇၵူၺ်း။ ၵွပ်ႈၼၼ်လႄႈ မိူင်းလႃးၼႆႉ သင်ဝႃႈမၼ်းႁပ်ႉဝႆႉၸုမ်းၵျႃႇၽႅၼ်ႇႁိုဝ် ၶႄႇၵႂႃႇသွၵ်ႈတဝ်လႄႈ ႁၼ်ပေႃးၼႆၸိုင် မိူင်းလႃးၼႆႉ တိုၼ်းပဵၼ်ၽႆးၵမ်းသိုဝ်ႈ။ မိူဝ်ႈလဵဝ်ၼႆႉ မၼ်းပႆႇပဵၼ်ၽႆးၼႆႉ ၵွပ်ႈပိူဝ်ႈဝႃႈ မၼ်းမီးဝွၼ်ႇၵႃႇသီႇၼူဝ်ႇ ဢၼ်ပဵၼ်ၵူၼ်းၸၢဝ်းၶိူဝ်းမိူင်းၶႄႇ ၶဝ်မႃးတင်ႈဝႆႉ ၼႂ်းမိူင်းလႃးလႄႈ ဢၼ်ၼႆႉပဵၼ်လူင်ပွင်ၸိုင်ႈမိူင်းၶႄႇ မႃးလုမ်းလႃးတူၺ်းထိုင်ဝႆႉ ဢၼ်ပဵၼ်ၵႃႇသီႇၼူဝ်ႇႁိုဝ် တီႈလဵၼ်ႈၵၢၼ် တီႈဢၼ်ပဵၼ်ၵၢၼ်တေႃႇၵၢၼ်လွင်းလူင်ၼၼ်ႉ ဢၼ်ၼႆႉလႄႈ မၼ်းပႆႇပဵၼ်သင် တၢင်းမိူင်းလႃးၼႆႉ။ သင်ဝႃႈဢမ်ႇမီးၸုမ်းၶႄႇမုၼ်လင်ဝႆႉယူႇ ပေႃးၼႆၸိုင် ဝႃႉမႃးယိုတ်းဢဝ်ႁိုင်ၼႃႇယဝ်ႉၼႃႇ ၸွင်ႇပီႈၼွင်ႉၶဝ်ႁူႉၼႄႇ။ ၵမ်းၼႆႉ ပေႃးပဵၼ်ၸုမ်းၸိူဝ်းၼႆႉၼႆ ၶဝ်ယူႇပႃႈတႂ်ႈပိူၼ်ႈမူတ်းမူတ်းဢႃႈ။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်း ၸဝ်ႈယွတ်ႈသိုၵ်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ႁဝ်းႁွင်ႉဢူႈထဝ်ႈၵေႃႈလႆႈၶႃႈ။ ပေႃးဝႃႈၶဝ်တင်း ဢသၢၵ်ႈၸဝ်ႈႁဝ်းၵေႃႈ 60 ပၢႆဢႃႈ။ ဢူႈထဝ်ႈလူင် ၸဝ်ႈယွတ်ႈသိုၵ်းၶဝ်ဢႃႈ မၼ်းၸဝ်ႈဢမ်ႇယွမ်းယူႇပႃႈတႂ်ႈၽႃႇတိၼ်ၽႂ် ၶၢမ်ႈၵူမ်ႈႁူဝ် ဢွၼ်ႁူဝ်ထူဝ်းၼႃႈ။ ၽႂ်ၶႂ်ႈဝႃႈသင်ဝႃႈ ၽႂ်ၶႂ်ႈၼႄသင်ၼႄ မၼ်းၸဝ်ႈလဵပ်ႈႁဵၼ်းၼွၵ်ႈမိူင်း၊ မၼ်းၸဝ်ႈတူၺ်းၵႂႃႇလဵပ်ႈႁဵၼ်းၼွၵ်ႈမိူင်း ပဵၼ်မိူင်းဢၼ်လႂ်လႂ်လႂ် ဢၼ်မိူင်းဢၼ်ပိူၼ်ႈၵူၼ်းတၢင်ႇၸၢဝ်းၶိူဝ်း ၵူၼ်းၵူႈၸၢဝ်းၶိူဝ်း မႃးယူႇႁူမ်ႈၵၼ်လႆႈ ၵတ်းၵတ်းယဵၼ်ယဵၼ်ၼၼ်ႉ ပိူၼ်ႈႁဵတ်းၸိူင်ႉႁိုဝ်ၼႆ ၸဝ်ႈႁဝ်းၵႂႃႇလဵပ်ႈႁဵၼ်းမႃး။ ၵမ်းၼႆႉ မိူၼ်ၸိူင်ႉၼင်ႇ မၢၼ်ႈၸီႉသင်ႇမၼ်းၸဝ်ႈၵေႃႈ တိုၼ်းဢမ်ႇလႆႈဢႃႈ။ ၸုမ်းလႂ်မႃးၸီႉသင်ႇမၼ်းၸဝ်ႈၵေႃႈ တိုၼ်းဢမ်ႇလႆႈ။ ၵမ်းၼႆႉ မၼ်းၸဝ်ႈၵေႃႈ မီးလုၵ်ႈၼွင်ႉတပႄး ဢၼ်တႃႇတေႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်း တႃႇတေၸွႆႈထႅမ်ၵူၼ်းမိူင်း တႃႇတေတူၺ်းလုမ်းလႃးထိင်းပၼ်ၵူၼ်းမိူင်း မၼ်းၸဝ်ႈၶတ်းၸႂ်ၼႂ်းၼႃႈတီႈမၼ်းၸဝ်ႈဢုပ်ႉပိူင်ႇ။ ၵူၺ်းၵႃႈ ဢၼ်မၼ်းၸဝ်ႈထူဝ်းၶိုၼ်ႈမိူင်း မိူင်းတႆးပွတ်းႁွင်ႇ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇ ဢၼ်ပဵၼ်ၵူၼ်းၶဝ်ႈႁၢပ်ႇထၢမ်းၵၢၼ်ၼႂ်းၸုမ်း RCSS မိူဝ်ႈပၢၼ်ၼၼ်ႉ ပဵၼ်ၵူၼ်းပွတ်းႁွင်ႇၵမ်ႈပႃႈၼမ် ၵွပ်ႈပိူဝ်ႈဝႃႈ ထုၵ်ႇၸုမ်းသိုၵ်းၼၼ်ႉ မႃးပေႉၵိၼ် ၸုမ်းသိုၵ်းၼႆႉမႃးပေႉၵိၼ် ၸုမ်းၼၼ်ႉမႃးပေႉၵိၼ် ၸုမ်းၼႆႉမႃးပေႉၵိၼ်ၼႆ ၵူၼ်းမိူင်းတႆးပွတ်းႁွင်ႇ ဢမ်ႇလႆႈယွၼ်းသိုၵ်းၶႃႈ မိူဝ်ႈပၢၼ်ၼၼ်ႉ။ မိူဝ်ႈပၢၼ်ၸဝ်ႈထူဝ်းသိုၵ်းၶိုၼ်ႈမိူင်း မိူင်းတႆးပွတ်းႁွင်ႇ ဢမ်ႇဝႃႈယိင်း ဢမ်ႇဝႃႈၸၢႆး ႁူးသူၼ်ၼႆႉ မိူၼ်တင်းလွႆတႆးလႅင်း ဢၼ်ထီႉသွင်ၼႆႉ ၵမ်းလိုၼ်းသုတ်းမႃး ၸိူင်ႉႁိုဝ်လႃႇ ၶႄႇဢမ်ႇၵျိူၵ်ႈ ၵွပ်ႈပိူဝ်ႈၶႄႇဢမ်ႇၵျိူၵ်ႈလႄႈ ပၢႆးမၢၵ်ႈမီးဢၼ်ၶႄႇၼၼ်ႉ ဢၼ်ၶႄႇဢဝ်တေႃႇၵႅတ်ႉၼႂ်းမိူင်းယၵ်ႉၶႅင်ႇ တေႃႇၶဝ်ႈၵႂႃႇထိုင်ၼႂ်းမိူင်းၶႄႇၼၼ်ႉ ၶဝ်ၵူဝ်ဢၼ်ၼႆႉ ၶဝ်ဢမ်ႇၶႂ်ႈဢဝ်ၶွၼ်ႇဢၼ်ၼႆႉ သၢင်ႈပၼ်ၼႂ်းၸုမ်း RCSS လႄႈ လွၵ်ႇၸႂ်ႉၸုမ်းၸၢဝ်းၶိူဝ်း မိူၼ်ၸိူင်ႉၼင်ႇဢၼ်တီႈ ဢီႈသင်လႃႇ မိူၼ်ၸိူင်ႉၼင်ႇ ၼိူင်းတႆးပွတ်းႁွင်ႇ ၸွင်ႇၸႂ်ႈၶႃႈ။ မိူၼ်ၸိူင်ႉၼင်ႇ ၸဝ်ႈယွတ်ႈသိုၵ်းၶိုၼ်ႈမိူင်း မိူင်းတႆးပွတ်းႁွင်ႇ မၼ်းဢၢၼ်းဝၢင်းတူဝ်ဝႃႈ ဢဝ်ၸၢဝ်းၶိူဝ်းပဵၼ်ၽူႈၶဵၼ် ၵူၺ်းၵႃႈ ၸၢဝ်းၶိူဝ်းၼၼ်ႉ မၵ်းမၼ်ႈပၼ် ၸဝ်ႈႁဝ်းပဵၼ်ၽူႈၶဵၼ်ဢွၼ်တၢင်းလႄႈ ၸင်ႇလႆႈတိုၵ်းလႆႈယိုဝ်း ၸင်ႇလႆႈတၢႆၵၼ်တင်းသွင်ၽၢႆႇသွင်တၢင်း။ ဢၼ်ငိူဝ်ႈသေပိူၼ်ႈၼႆႉ ပဵၼ်ၼႂ်းၸုမ်းၶူဝ်းၶဵဝ် SSPP ပေႃးႁဝ်းၶႃႈၶိုၼ်းမႃးလဵပ်ႈႁဵၼ်းတူၺ်း ငဝ်ႈၶၢမ်ႇပိုၼ်ႉမၼ်း ငဝ်ႈၶၢမ်ႇပိုၼ်ႉမၼ်း မႃးတီႈသိုၵ်းၶူဝ်းၶဵဝ် ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ဢၼ်ဝႃႈၼႂ်းၸုမ်းၶူဝ်းၶဵဝ်ၶဝ်ၸတ်းႁဵတ်းယူႇၼႆႉ တူၺ်းၶႃႈလႃႈ။ ဢၼ်ၶဝ်ႈႁူမ်ႈပၢင်ပွႆးပီၼႆႉၼၼ်ႉ ပဵၼ်ပီႈၼွင်ႉမူႇသိူဝ်းၵမ်ႈပႃႈၼမ်။ ၵွပ်ႈသၼ်လႃႇ မိူင်းသွင် ၼွင်တဝ်း ဝၢၼ်ႈၸိင်ႇ ၸိူဝ်းၼႆႉ ပဵၼ်မူႇသိူဝ်းလၢႆလၢႆ ဢၼ်ၶဝ်ႈႁၢပ်ႇထၢမ်းၵၢၼ်ၼႂ်းတပ်ႉၸုမ်းၶူဝ်းၶဵဝ် SSPP။ ထႅင်ႈဢိတ်းၼိုင်ႈ ၵူၼ်းလူင်ၼႂ်းၸုမ်းၶူဝ်းၶဵဝ် SSPP ၼႆႉ ဢမ်ႇမီးတႆးယဝ်ႉ။ ဢၼ်ၼႆႉၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶႄႇလဵင်ႉဝႆႉၼႆႉ ပဵၼ်ၽႂ်လႃႇ ၼႂ်းၸုမ်းၶႄႇ ဢၼ်ၶႄႇလဵင်ႉဝႆႉၼႆႉၶႃႈၼႃႇ ဝႃႉ UWSA TNLA ၼႃႇ သိုၵ်းၶၢင် KIA MNDAA ၸိူဝ်းၼႆႉၼႆႉ ၶဝ်လဵင်ႉဝႆႉၼႂ်းမိူင်းတႆး ၶဝ်ဢၢၼ်းႁႂ်ႈမၼ်းတဝ်မိူင်းတႆးၶႃႈၼႆႉ ၶဝ်ဢၢၼ်းႁႂ်ႈမိူင်းတႆးပွတ်းႁွင်ႇ ဢၼ်တိတ်းၸပ်းၼႄၸပ်းမိူင်းၶႄႇၼႆႉ ၶဝ်ဢၢၼ်းႁႂ်ႈမီး တိတ်းၼႄၸပ်းမိူင်းၶႄႇၼႆႉၼႃႇ တိတ်းၼႄၸပ်းမိူင်းၶႄႇၼႆႉ ႁႂ်ႈမၼ်းၵတ်းယဵၼ်။ ၵွပ်ႈသင်လႄႈ ၶႄႇလဵင်ႉဝႆႉလႃႇၼႆ ၶဝ်ဢမ်ႇၶႂ်ႈႁႂ်ႈတႆးမီးႁႅင်းၼၼ်ႉၼႃႇ ၶဝ်ဢမ်ႇၶႂ်ႈႁႂ်ႈၸုမ်းၸဝ်ႈယွတ်ႈသိုၵ်းမီးႁႅင်း။ ၵမ်းၼႆႉ ဢၼ်ၸုမ်းၸိူဝ်းၼႆႉသမ်ႉ ပေႃးမိူဝ်းလႆႈၸႄႈဝဵင်းၼၼ်ႉၸႄႈဝဵင်းၼႆႉၼႆ ၸုမ်းသိုၵ်းၶူဝ်းၶဵဝ်ၼႆႉ မိူဝ်းဝိပ်ႇဢွၵ်ႇ ဝိပ်ႇဢွၵ်ႇပႅတ်ႈလႃႈ။ ဢၼ်ၼႆႉ ပေႃးဝႃႈဝိပ်ႇဢွၵ်ႇၼႆ ၶဝ်ဢမ်ႇဢွၵ်ႇ ပိူၼ်ႈၵေႃႈႁွၵ်ႈၶိုၼ်ႈ ႁွၵ်ႈၵူၼ်းၵေႃႈၶိုၼ်ႈၵႃး ပေႃးတႅၵ်ႇၵႂႃႇထူၵ်ႇလူင်းႁူးလဝ်ပႅတ်ႈ။ မိူၼ်ၸိူင်ႉၼင်ႇတီႈၼမ်ႉၶမ်း လႆႈႁၼ်မႃးယဝ်ႉ။ မိူၼ်ၸိူင်ႉၼင်ႇတီႈထုင်ႉမၢဝ်း ပိူၼ်ႈၵႂႃႇယိုဝ်းတၢႆပႅတ်ႈ ၵၢင်ၼႂ်သၢမ်ၵေႃႉ ထႅင်ႈဝၢႆးဝၼ်းမႃး ထႅင်ႈပႅတ်ႇၵေႃႉ ပဵၼ် 11 ၵေႃႉ တၢႆလၢႆလၢႆၶႃႈၼၼ်ႉ။ ပိူၼ်ႈဢဝ်ပိုတ်ႇတူၵ်းၼမ်ႉမၢဝ်းပႅတ်ႈလႄႈ မိူၼ်ၸိူင်ႉၼင်ႇၸုမ်းၶူဝ်းၶဵဝ်ၼႆႉ ပိူၼ်ႈဢၼ်ၼႃႇ ပိူၼ်ႈၵူဝ်သင်ဢႃႈ။ ၶဝ်ၵမ်ၵွင်ႈလၢႆလၢႆ ပေႃးပဵၼ်ၽူႈၵဵၼ်မႃးၼၼ်ႉ ၶဝ်တိုၼ်းဢမ်ႇႁတ်းယိုဝ်း၊ ပေႃးပဵၼ်ၵူၼ်းမိူင်းၼႆႉ ၽွမ်ႉတႃႇတေယိုဝ်းတၢႆလႆႈတႃႇသေႇ။ ဢၼ်ၼႆႉၶႃႈၼႃႇ ထၢင်ႇဝႃႈၶႄႇၵျိူၵ်ႈၼႃႇ ထၢင်ႇဝႃႈၶႄႇႁၵ်ႉၼႃႇႁႃႉ ၸုမ်းဝႃႉ ဢမ်ႇမီးၸွမ်ပိဝ်ႁင်းၵူၺ်း၊ ၸုမ်း TNLA ဢမ်ႇမီးၸွမ်ပိဝ်ႁင်းၵူၺ်း၊ ၸုမ်းၶၢင် KIA ဢမ်ႇမီးၸွမ်ပိဝ်ႁင်းၵူၺ်း၊ သိုၵ်းၵူဝ်းၵၢင်ႉ MNDAA ဢမ်ႇမီးၸွမ်ပိဝ်ႁင်းၵူၺ်း။ ၼႂ်းၶဝ်သီႇၸုမ်းၼႆႉ ၵွပ်ႈသင်လႄႈ ၶႄႇလဵင်ႉဝႆႉလႄႈ ၶဝ်ယူႇလႆႈလႃႇၼႆ ၶဝ်ႁႂ်ႈၵဝ်းၸဝ်ႈယွတ်ႈသိုၵ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၶဝ်ႁႂ်ႈၵဝ်းၸဝ်ႈယွတ်ႈသိုၵ်း၊ ၶဝ်ႁႂ်ႈတတ်းႁႅင်းၸဝ်ႈယွတ်ႈသိုၵ်း ႁႂ်ႈလႆႈၼမ်တီႈသုတ်း။ ၶဝ်တိုၼ်းဢမ်ႇၶႂ်ႈလႆႈၶႃႈ ၽဵတ်ႉလႄႈ ၵွပ်ႈပိူဝ်ႈဝႃႈ မိူင်းၶႄႇပဵၼ်မိူင်းၶွမ်ႇမိဝ်ႇၼိတ်ႉ။ ၵူၼ်းမိူင်းသၢၼ်ၶတ်းဢမ်ႇလႆႈ ဢဝ်ၸွမ်းၼင်ႇၵၢင်ၸႂ်လူင်ပွင်ၸိုင်ႈၶဝ်ႁဵတ်း၊ ဢဝ်ၸွမ်းၼင်ႇၵၢင်ၸႂ်လူင်ပွင်ၸိုင်ႈမိူၵ်ႈ သင်ႇလုၵ်ႈၼွင်ႉတပႄး ႁဵတ်းတေႃႇၵူၼ်းမိူင်းၵႃႈၼၼ်ႉၵူၺ်း။ ၵူၼ်းမိူင်းမီးသိတ်ႉတႃႇတေလၢတ်ႈသင်၊ ၵူၺ်းၵႃႈ မၼ်းပဵၼ်မိူင်းဢၼ်ၵတ်း ၵွၼ်းၶေႃယဝ်ႉလႄႈ ၵူၼ်းမိူင်းၼၼ်ႉ ဢမ်ႇဢိုပ်းဢမ်ႇယၢပ်ႇ။ ၵူၺ်းၵႃႈဝႃႈ ပၢႆးမၢၵ်ႈမီးသင်သိင်ႇၸိူဝ်းၼႆႉ ၵူၼ်းဢၼ်တုၵ်ႉၶၵေႃႈ ၼမ်သေမိူင်းႁဝ်းၵွၼ်ႇၶႃႈ။ ႁဵတ်းသင်လႄႈ ၵူၼ်းမိူင်းၶႄႇ ဢၼ်ပဵၼ်ၸၢဝ်းၶိူဝ်းၶႄႇ ၶဝ်ၶႂ်ႈပၢႆႈဢွၵ်ႇမိူင်းၶႄႇလႃႇ။ ၵွပ်ႈပိူဝ်ႈဝႃႈ ပၢႆးမၢၵ်ႈမီး လွၵ်းလၢႆးပၢႆးမၢၵ်ႈမီး ၵူႈဢၼ်ဢၼ်ၼၼ်ႉၼႆႉ လူင်ပွင်ၸိုင်ႈၶဝ် ဝၢင်းၶပ်းဝႆႉၸိူင်ႉၼၼ်ၸိူင်ႉၼႆ၊ တေလႆႈသႂ်ႇၶွၼ်ႇၸိူင်ႉၼၼ် တေလႆႈႁဵတ်းၸိူင်ႉၼႆ။ ဢၼ်ၼၼ်ႉလႄႈ ၵူၼ်းမိူင်းၶႄႇၶဝ် ဢၼ်မီးပၢႆးပိၺ်ႇၺႃႇလႄႈ ဢၼ်ၵႂႃႇတၢင်ႇၼွၵ်ႈမိူင်း ယၢႆႉၵႂႃႇတၢင်ႇဝၢၼ်ႈတၢင်ႇမိူင်း မၼ်းၼႃႇ မၼ်းပဵၼ်ၸိူင်ႉၼၼ်။ ၵမ်းၼႆႉ ၼႂ်းၸုမ်းဢၼ်ၶဝ်လဵင်ႉဝႆႉသီႇၸုမ်းၼႆႉ ၶဝ်လႅတ်းၼႃႇႁႃႉၼႆ တိုၼ်းဢမ်ႇမီးတၢင်းလႅတ်းသင်ၶႃႈ။ ၶႄႇၼႆႉ ဢမ်ႇၵျိူၵ်ႈၶႃႈ။ ၵူၼ်းဢၼ်သၢၼ်ၶတ်းၶဝ် ၵူၼ်းဢၼ်ၶႅင်ႇတႃႉၶဝ် မိူၼ်ၸိူင်ႉၼင်ႇၸၢဝ်းၶိူဝ်း မိူၼ်ၸိူင်ႉၼင်ႇ ၶဝ်သီႇၸုမ်းၼႆႉ ၶႄႇတိုၼ်းဢမ်ႇၵျိူၵ်ႈၶႃႈ။ ယူႇဝၢၼ်ႈယႃႉဝၢၼ်ႈ ယူႇမိူင်းယႃႉမိူင်း ပိူၼ်ႈဝႃႈၼႆ။ ၵူၺ်းၵႃႈ ဢၼ်ၶႄႇလဵင်ႉဝႆႉၼၼ်ႉ မၼ်းမီးၽွၼ်းလီ ႁႂ်ႈယႃႉတႆးၵူၺ်း၊ ႁႂ်ႈယႃႉတႆး။ ၼင်ႇႁိုဝ်တႆးတေဢမ်ႇပဵၼ်ၵွၼ်ႈ၊ ၼင်ႇႁိုဝ်တႆးတေဢမ်ႇပဵၼ်ပိုၵ်း၊ ၼင်ႇႁိုဝ်တႆးတေဢမ်ႇပဵၼ်ၽႅၼ်ႇလႆႈၼၼ်ႉၼႆ ၶဝ်သူင်ႇၸိူဝ်းၼႆႉမႃးယႃႉမႃးၵဝ်း။ ၵူၺ်းၵႃႈ SSPP ၼႆႉ ဢမ်ႇႁူႉၶႃႈလေႃႇ လွင်ႈၼႆႉ။ မိူဝ်ႈမၼ်းလႆႈၵိၼ်ငိုၼ်းႁႅဝ်ၵေႃႈ မၼ်းႁဵတ်းၵႂႃႇၼၼ်ႉၵူၺ်း ၶႃႈၼႃႈ။ ဢၼ်ၼႆႉၶႃႈ ပေႃးဝႃႈ ၼႂ်းၵၢၼ်လုၵ်ႉၽိုၼ်ႉၼႆႉ ၼႂ်းၸုမ်းၶူဝ်းၶဵဝ် ငိုဝ်ႉငႃႉသေပိူၼ်ႈ ဢမ်ႇမီးဢွၵ်းဢေႃ ဢမ်ႇမီးတၢင်းၸဵၼ်းၸႃး ဢမ်ႇမီးပၢႆးဝူၼ်ႉသင်။ ဢၼ်ၼႆႉလႄႈ ၸင်ႇလႆႈဝႃႈ ႁဵတ်းၵူၼ်းၸၢဝ်းၶိူဝ်းယႂ်ႇ ႁဵတ်းၶီႈၶႃႈ ၸၢဝ်းၶိူဝ်းဢွၼ်ႇၼၼ်ႉ ပဵၼ်သိုၵ်းၶူဝ်းၶဵဝ်တင်းပိုၵ်းၶႃႈ။ တင်းပိုၵ်းၼႆႉ ပဵၼ်ၸိူင်ႉႁိုဝ် သင်ဝႃႈမၼ်းပဵၼ်ၼႅပ်ႇၼႆၵေႃႈ မၼ်းတင်းမူတ်းၼၼ်ႉၶႃႈၼႃႈ။ ဢၼ်ၼႆႉ ပီႈၼွင်ႉၶဝ်ၵေႃႈ တေပွင်ႇၸႂ်ယူႇၶႃႈၼေႃႈ။ ၵမ်းၼႆႉ ဢၼ်တီႈပဵၼ်ယူႇၼႂ်းမိူင်းတႆးႁဝ်းၶႃႈၼႆႉ မၼ်းပဵၼ်ၸိူင်ႉႁိုဝ်လႄႈ မၼ်းပဵၼ်မႃးလႃႇၼႆ ၵွပ်ႈပိူဝ်ႈမီးၸုမ်းဢၢႆႈဢိူၼ်ဢိူဝ်ႈသၢဝ်းၼၢဝ်း ဢဵၼ်ယၢဝ်း ဢမ်ႇႁူႉတီႈပွင်ႇ တီႈၵႂႃႇတီႈမႃးလႄႈ မၼ်းၸင်ႇပဵၼ်ၸိူင်ႉၼႆၶႃႈၼႃႈ။ ပီႈၼွင်ႉၶဝ် ယုမ်ႇယမ်လႆႈ ႁူဝ်ပၢၵ်ႇတဵမ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈဢမ်ႇမီးၸုမ်း RCSS ႁိုဝ် ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း RCSS ၼႆႉ ပေႃးၼႆၸိုင် တႃႇဝႃႈပိူၼ်ႈတေၼပ်ႉယမ်တႆးၼၼ်ႉ မၼ်းမီးယဝ်ႉၶႃႈ။ တူၺ်းလူး မိူၼ်ၸိူင်ႉၼင်ႇၶၢဝ်ႇ ၵူႈမိူင်းမိူင်း ပိူၼ်ႈၶဝ်ႈၵႂႃႇ တီႈမိူင်းပၼ်ႇ ၼႂ်းဝၼ်းထီႉ 7၊ 2 လိူၼ် ပီ 2025 ၼႆႉ မီးလၢႆၸိုင်ႈမိူင်းယဝ်ႉ။ ဢၼ်ၶဝ်ႈၵႂႃႇဢဝ်ၶၢဝ်ႇ ၼႂ်းၸုမ်းၶူဝ်းၶဵဝ် ဢၼ်ၸတ်းႁဵတ်းယူႇ ဝၼ်းၸိူဝ်ႉၸၢတ်ႈၸိုင်ႈတႆး တီႈဝၢၼ်ႈႁႆး ဢၼ်ဝႃႈၼၼ်ႉ မီးလၢႆမိူင်း။ မီးယူႇၸုမ်းၶၢဝ်ႇ ဢမ်ႇမီးႁူဝ်မီးႁၢင် ဢမ်ႇမီးၼႃႈမီးတႃ ဢွၵ်ႇမႃးတႅမ်ႈတၢင်ႇ ၸိူင်ႉၼၼ်ၸိူင်ႉၼႆယူႇ တိၵ်းတိၵ်းၼၼ်ႉ ပေႃးလီဢၢႆပိူၼ်ႈ။ ၸိူင်ႉၼႆၵေႃႈ ပႆႇႁူႉတူဝ်ၵေႃႈ ဢမ်ႇၸၢင်ႈလၢတ်ႈၸိူင်ႉႁိုဝ်ၶႃႈၼႃႇ၊ ဢမ်ႇၸၢင်ႈႁူႉ ဢမ်ႇၸၢင်ႈဝႃႈႁိုဝ်။ ဢၼ်ၼႆႉ လႆႈပွင်ႇဝႃႈ ငိူဝ်ႇတိူၵ်ႈတႅၵ်ႇ ငိူဝ်ႇတိူၵ်ႈတႅၵ်ႇ ဢႃႇၼႃႇ။ သင်ပဵၼ်မၢၵ်ႇႁိၼ်ၵေႃႈ ပဵၼ်မၢၵ်ႇႁိၼ်ဢမ်ႇၸူမ်ၼမ်ႉၵူၺ်းဝႃႈ ၶဝ်ၸိူဝ်းၼႆႉၼႃႇ။ မၼ်းပဵၼ်ၸိူင်ႉၼႆၵူၺ်းဝႃႈ ၶႃႈႁဝ်းဢမ်ႇၸၢင်ႈဝႃႈႁိုဝ်။ မိူၼ်ၸိူင်ႉၼင်ႇ တပ်ႉသိုၵ်း RCSS တင်ႈၶိုၼ်ႈမႃး မိူဝ်ႈပီလႂ် ၶၢဝ်းတၢင်း 30 ပီ ဢိတ်းဢိတ်းၼႆႉၶႃႈၼႃႇ။ ယဝ်ႉၵေႃႈ လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ ၶၢဝ်းတၢင်း 10 ပီ 2005 ထိုင် 2005 2020 လႆႈၶၢဝ်းတၢင်း 20 ပီ။ 20 ပီၼႆႉ လၵ်းၵိၼ်ၵႅၼ်ႇ လူင်းလၢႆးမိုဝ်းၵိုတ်းတိုၵ်း NCA တင်ႈၶိုၼ်ႈမႃးပူၵ်းဝႆႉ။ ၵူၺ်းၵႃႈ လိၵ်ႈႁူမ်ႈမၢႆပၢင်လူင် ၶၢဝ်းတၢင်း 78 ပီ ပူၼ်ႉမႃးၼၼ်ႉ ၼႂ်းသဝ်လၵ်းမိူင်း လိၵ်ႈႁူမ်ႈမၢႆပၢင်လူင် ဢၼ်မီးတီႈၸႄႈဝဵင်းပၢင်လူင်ၼၼ်ႉ SSPP တမ်ႇမႃးလုမ်းလႃးတူၺ်းထိုင် တမ်ႇဢမ်ႇမီးၸိူင်ႉၼၼ် မိူၼ်ၸိူင်ႉၼင်ႇၸုမ်း RCSS။ ၼႂ်းဝၼ်းမိူဝ်ႈၼႆႉ ၶၢဝ်ႇထႆးၶဝ်ဢွၵ်ႇဝႆႉဝႃႈ မီးသီႇၸိုင်ႈမိူင်း ဢၼ်လႆႈႁူႉၸွမ်း လူင်းလၢႆးမိုဝ်းၵိုတ်းတိုၵ်း NCA လႄႈ ၽႂ်တေဢမ်ႇလႆႈပူၼ်ႉပႅၼ်ၼႆ။ ၼႂ်းဝၼ်းမိူဝ်ႈၼႆႉ ၽၢႆႇၶၢဝ်ႇၶူဝ်းၶဵဝ်ၼၼ်ႉ ထွမ်ႇယဝ်ႉၵေႃႈ ဢဝ်ၵႂႃႇဝူၼ်ႉ ဢဝ်ၵႂႃႇၸဵၼ်းၸႃး ပိူၼ်ႈတေႁဵတ်းသင် ပိူၼ်ႈဢမ်ႇမိူၵ်ႈတေႃႇၵူၼ်းမိူင်း၊ ပိူၼ်ႈတေႁဵတ်းၸိူင်ႉႁိုဝ် ပိူၼ်ႈဢမ်ႇပေႉၵိၼ်ၵူၼ်းမိူင်း။ ဢၼ်ၼႆႉ ပွင်ႇႁႂ်ႈႁူႉဝႆႉဝႃႈ ၶူဝ်းၶဵဝ် ဢမ်ႇၶိုတ်းၶီႈတိၼ်သိုၵ်းၶူဝ်းလၢႆးလႆႈ။ ပေႃးဝႃႈတိုၵ်ႉႁဵတ်းၶီႈၶႃႈဝႃႉယူႇႁဵတ်းၼၼ်ၼႆ ၵူၼ်းလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႃႈမႂ်းၶႂ်ႈၵျႃႉ ၵႃႈမႂ်းၶႂ်ႈၶႅၼ်ႇၼႃႇ မႂ်းၶႅၼ်ႇလႆႈတေႃႇၵူၼ်းမိူင်း မႂ်းၵျႃႉလႆႈတေႃႇၵူၼ်းမိူင်း။ ၵူၺ်းၵႃႈ ၶဝ်ႈပၢင်တိုၵ်းတီႈလႂ် သိုၵ်း RCSS ဢမ်ႇလူဝ်ႇလႆႈယိုဝ်းတၢႆလူး။ ၵူၼ်းသိုၵ်းဝႃႉ UWSA ဢၼ်သႂ်ႇၶူဝ်းၶဵဝ်ၼၼ်ႉသေ တေယိုဝ်းမႂ်းတၢႆၵူၺ်း။ တေလၢတ်ႈၼႄမႂ်းႁေ ယုမ်ႇၵေႃႈယုမ်ႇ ဢမ်ႇယုမ်ႇၵေႃႈၶွမ်ႇဝႃႈႁင် ဢသၢၵ်ႈၵေႃႈဢသၢၵ်ႈမႂ်း သၢႆၸႂ်ၵေႃႈသၢႆၸႂ်မႂ်း ပေႃႈမႄႈပီႈၼွင်ႉၵေႃႈ ပဵၼ်ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမႂ်း ၵဝ်ဢီးလူလႄႈ ဢွၵ်ႇမႃးလၢတ်ႈ မႂ်းၶႂ်ႈလၢတ်ႈၸိူင်ႉႁိုဝ်ၵေႃႈ လၢတ်ႈမႃးလႆႈယူႇ။ ယိၼ်းၸူမ်းၼႄမႂ်ႇသုင်ၶႃႈ။